မႂ်ႇသုင်ၶႃႈ။ မႂ်ႇသုင် ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2117 ၼီႈ လိူၼ် 6 မႂ်ႇ 1 ၶမ်ႈ၊ တူၵ်းမႅၼ်ႈဝၼ်းထီႉ 19 လိူၼ်ဢေႇပရႄႇ ပီ 2023 ၶႃႈဢေႃႈ။ ၶႃႈ ၸၢႆးမဵဝ်းၶႃႈဢေႃႈ။ ၶႃႈ ၼၢင်းသႅင်ႁွမ်ဢိၼ်းၶႃႈဢေႃႈ။ ႁဝ်းၶႃႈ တေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းၶိုတ်းတၼ်း ဢၼ်ပဵၼ်ၵႂႃႇလၢၼ်ႉၵၼ်း ၼႂ်းဝၼ်းမိူဝ်ႈၼႆႉလႄႈ ပွင်ႇၵႂၢမ်းပၼ်တၢင်းႁူႉ ၸိူဝ်းၼႆႉၼႆၶႃႈဢေႃႈ။ ဢၼ်ႁဝ်းၶႃႈ တေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ငဝ်းလၢႆးၵူၼ်းပၢႆႈၽေးပၢင်တိုၵ်း ၼႂ်းၸႄႈဝဵင်းၼွင်ၶဵဝ်၊ မၢၵ်ႇႁဵပ်းလႄႈ ၾူၼ်လူင်လူမ်းလူင် ၽတ်ႉႁိူၼ်းၵူၼ်းဝၢၼ်ႈ ၼႂ်းၸႄႈဝဵင်းသီႇသႅင်ႇ၊ တၢင်းႁၼ်ထိုင်ၵူၼ်းၼုမ်ႇ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ၽွင်းပွႆးသွၼ်းၼမ်ႉပီၼႆႉၶႃႈဢေႃႈ ၼႂ်းၸႄႈဝဵင်းၼွင်ၶဵဝ်ၵေႃႈ တင်းသိုၵ်းမၢၼ်ႈ တင်း PDF ပႃးတင်း TNLA ၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ်လၢႆတီႈၶႃႈဢေႃႈ။ ၼႆႉၵေႃႈပဵၼ်တေႃႇထိုင်ဝၼ်းထီႉ 15 ၼႆႉ သဵင်ၵွင်ႈသဵင်မၢၵ်ႇ တိုၵ်ႉလႆႈငိၼ်းယူႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၶၢဝ်ႇႁူဝ်ၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႉ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်ပၢႆႈမႃးသွၼ်ႈဝႆႉ ၼႂ်းဝဵင်းၼွင်ၶဵဝ် ႁူဝ်ၵူၼ်း 400 ပၢႆၼၼ်ႉ တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းတင်းသဵင်ႈ ယွၼ်ႉဝႃႈ ၸွမ်းဝၢၼ်ႈၸွမ်းသူၼ်ၵေႃႈ တိုၵ်ႉမီးၸုမ်းသိုၵ်းမၢၼ်ႈၶဝ် တူင်ႉၼိုင်ၵႂႃႇမႃးဝႆႉယူႇၼႆၶႃႈ။ ဢေႃႈ ဢၼ်တၢင်းႁိူၼ်းၼႆႉ မၼ်းပႆႇလွတ်ႈလီၶႃႈဢေႃႈ။ ၵမ်းဝႃႈ သိုၵ်းမၢၼ်ႈၸိူဝ်းဢွၵ်ႇၵႂႃႇႁႅမ် ၸိူဝ်းမၼ်းတိုၵ်ႉမႃးမီးယူႇၼႆၶႃႈဝႃႈၼႆ။ တၢင်းႁိူၼ်းၼႆႉ ပႆႇၵတ်းယဵၼ်လီၼႆ ယႃႇပေမျၢတ်ႈမႃးၼႆ။ တၢင်းၼႆႉၵေႃႈဝႃႈ ယႃႇပေမျၢတ်ႈမိူဝ်းၼႆၶႃႈ။ ႁဝ်းၵေႃႈတိုၵ်ႉဢွၼ်ၵၼ်ယူႇဝႆႉၶႃႈၼႃႇ။ ဢေႃႈ ပႆႇႁၼ်မူႇတႄႉတႄႉ ၶဝ်ဝႃႈ ၵူႈမိူဝ်ႈၶၢင်ႈၼႆႉ ပေႃးဝႃႈ ဝၢႆးသေပၢင်တိုၵ်းယဝ်ႉၵႂႃႇၼႆႉ ၶဝ် မၢၼ်ႈၶဝ် ဢမ်ႇႁူႉသွၵ်ႈ ဢမ်ႇႁူႉၸဝ်ႈၼၼ်ႉၶႃႈၼေႃႈ။ ဢူဝ်ႈ ပဝ်ႇၶူပ်ႉၺႃး မၢၼ်ႈၶဝ်ၸမ်ၸၢင်ႈ ဢေႃႈ ပေႃးဢဝ်လူတ်ႉဢဝ်ၵႃးမိူဝ်းၼႆၵေႃႈ ယဝ်ႉၵႂႃႇႁေ ၸႂ်ႉသူင်ႇပၼ် တီႈၼၼ်ႈတီႈၼၼ်ႈ။ ပေႃးဝႃႈပဵၼ်ၵူၼ်းၸၢႆးဝႃႈၸိူင်ႉၼႆလႄႈ ပေႃးဝႃႈပဵၼ်ၵႃးလူင်ဝႃႈၸိူင်ႉၼၼ် ၶဝ်ႁွင်ႉႁေ ၸႂ်ႉသူင်ႇတီႈၼၼ်ႈတီႈၼၼ်ႈ ၸႂ်ႉၵႂႃႇၼႄတၢင်းတီႈၼၼ်ႈတီႈၼၼ်ႈၼၼ်ႉၶႃႈၼေႃႈ။ ၵူၼ်းပၢႆႈၽေးသိုၵ်း ဢၼ်ပၢႆႈမႃးသွၼ်ႈဝႆႉ ၼႂ်းဝဵင်းၼွင်ၶဵဝ် ႁူဝ်ၵူၼ်း 400 ပၢႆၼၼ်ႉ တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းတင်းသဵင်ႈ ယွၼ်ႉဝႃႈ ၸွမ်းဝၢၼ်ႈၸွမ်းသူၼ် မႆႈၸႂ်ၽွင်ႈၶႃႈ။ တမ်ႇမီးၽႂ်တူၺ်းလႄႈၶႃႈ။ ၶုၼ်ၼႆႉ ၶႃႈၼႃႇဝႃႈ မီးမႄႈလုၵ်ႈသွင်ၵေႃႉ တင်းမူတင်းသင် တမ်ႇပဵၼ်ဝႃႈမႃးႁေ ၵွင်လင်မႃးႁေၵေႃႈ တမ်ႇလႆႈၶိုၼ်းမိူဝ်းႁၼ် တင်းႁိူၼ်းတင်းႁေၵေႃႈၶႃႈၼႃႇ။ ဢေႃႈ မႆႈၸႂ်ၵေႃႈ ႁၼ်ႁေမိူဝ်းၶႃႈၼႃႇ။ ၵူၼ်းဝၢၼ်ႈၶဝ် လႆႈပၢႆႈမႃးၼႆႉ မီးၶၢဝ်းတၢင်းၽၢၵ်ႇလိူၼ်ယဝ်ႉ။ ၵူၼ်းဝၢၼ်ႈၸိူဝ်းၼႆႉ ၵမ်ႈၼမ် မႃးသွၼ်ႈဝႆႉတီႈ ၵျွင်းဢုမ်ႇမႆႉတီး ၵျွင်းၶဵဝ်ၶမ်းလႄႈ ၼႃးၵျွင်းၶမ်းၸိူဝ်းၼႆႉ။ ယူႇတီႈၵူၼ်းပၢႆႈၽေးပၢင်တိုၵ်းၶဝ်တႄႉ မုင်ႈမွင်း ႁႂ်ႈလႆႈပွၵ်ႈမိူဝ်းၶိုၼ်းႁိူၼ်းယေးသေ ႁႂ်ႈလႆႈမိူဝ်းႁႃႁဵတ်းၵၢၼ် တႃႇတေလဵင်ႉတွင်ႉၵႂႃႇမိူဝ်းၼႃႈၼႆၶႃႈ။ ဢေႃႈၶႃႈ ၼႂ်းၶၢဝ်းတၢင်းလၢႆဝၼ်းၼႆႉ သိုၵ်းမၢၼ်ႈၵႆႉပွႆႇမၢၵ်ႇလူင်သႂ်ႇ တီႈဝၢၼ်ႈၵေႃမႆႉသၢင်း ၼႂ်းၸႄႈဝဵင်းပၢင်လွင်းၸိူဝ်းၼႆႉၶႃႈဢေႃႈ။ ၼႆႉၵေႃႈ ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇ ၼႂ်းၵျွင်းမုၼ်ၸဝ်ႈလႄႈ ႁိူၼ်းၵူၼ်းဝၢၼ်ႈၸိူဝ်းၼႆႉ လႆႈလူႉၵွႆတင်းၼမ်ၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈတႄႉၵေႃႈ ဢၼ်မၢၵ်ႇတူၵ်းသႂ်ႇပွၵ်ႈၼႆႉ ပဵၼ်တီႈဝၢၼ်ႈၵေႃမႆႉသၢင်းၶႃႈဢေႃႈ။ လွင်ႈလူႉသုမ်းတႄႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇႁူႉတႅတ်ႈတေႃး၊ ၵူၺ်းၵႃႈ ဢၼ်လူႉၵွႆတႄႉၵေႃႈ လူႉၵွႆၼမ်ဝႆႉၼႆၶႃႈဢေႃႈ။ တီႈယွၼ်ႉပၢင်တိုၵ်းပွၵ်ႈၼႆႉၶႃႈၼေႃႈ ၵူၼ်းပၢႆႈၽေးၼႆႉ လႆႈပၢႆႈ 6000 ပၢႆၶႃႈၼေႃႈ။ လႆႈပၢႆႈသွၼ်ႈဝႆႉတီႈ ႁိူၼ်းယေးပီႈၼွင်ႉ တီႈၼႂ်းၸႄႈဝဵင်းပၢင်လွင်းၶႃႈၼေႃႈ။ ၶႃႈ ၼႆႉၵေႃႈလႆႈပၢႆႈ ယဝ်ႉၵေႃႈ ယၢမ်းလဵဝ် ပၢင်သဝ်းၵူၼ်းပၢႆႈၽေးၶႃႈၼေႃႈ မီးယူႇ 14 ပၢင်ယဝ်ႉၼႆၶႃႈၼေႃႈ တီႈၸႄႈဝဵင်းပၢင်လွင်း။ ၶႃႈ မိူဝ်ႈၼၼ်ႉၼင်ႇၵဝ်ႇၶႃႈ မိူဝ်ႈပူၼ်ႉမႃး လိူၼ်မၢတ်ႉၶျ်ၼႆႉၵူၺ်းၶႃႈဢေႃႈ သိုၵ်းမၢၼ်ႈၸႂ်ႉပႃးႁိူဝ်းဝိၼ်ၼႆႉ တိုၵ်းတီႈဝၢၼ်ႈၼမ်ႉၼဵင်ႈၶႃႈၼေႃႈ။ ၶႃႈ ၼႆႉၵေႃႈ ယိုဝ်းသႂ်ႇၼႂ်းဝၢၼ်ႈ ပႃးၸဵမ်ၵျွင်းမုၼ်ၸဝ်ႈၶႃႈၼေႃႈ။ ၶႃႈ ၼႆႉၵေႃႈ ၸဝ်ႈသင်ႇၶႃႇႁေ တင်းပီႈၼွင်ႉၵူၼ်းဝၢၼ်ႈ လႆႈလူႉတၢႆၵႂႃႇ 20 ပၢႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပၢင်တိုၵ်းၶႃႈၼေႃႈ။ ဝၢၼ်ႈၼမ်ႉၼဵင်ႈၼႆႉၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၵေႃႈဝႃႈပဵၼ် PDF ႁဵတ်းႁင်းၵူၺ်းၼၼ်ႉၼႃႇၼေႃႈ။ ၽၢႆႇ PDF ၵေႃႈဝႃႈပဵၼ်သိုၵ်းမၢၼ်ႈမႃးပွႆႇၼႆ တေႃႇထိုင်တေႃႈလဵဝ်ၵေႃႈ ၵဝ်ၼႄမိူဝ်ႈ မိူဝ်ႈၼႆႉၵေႃႈ တေပႆႇယဝ်ႉတူဝ်ႈႁဵတ်းၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ၶၢဝ်ႇၼႂ်းၸႄႈဝဵင်းပၢင်လွင်းၶႃႈၼေႃႈ။ ၶႃႈ ၸႂ်ႈဢေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၵႂႃႇၵမ်းၶႃႈ။ ယၢမ်းလဵဝ်ၵေႃႈ တီႈၼႂ်းၸႄႈဝဵင်းပၢင်လွင်းၼႆႉၵူၺ်းၼေႃႈ တင်းသိုၵ်းမၢၼ်ႈႁေ တင်းသိုၵ်း PDF ၵေႃႈ ထႅမ်ႁႅင်းသိုၵ်းႁေၵေႃႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၸႂ်ႈဢေႃႈ။ ၶႃႈ ဝၢႆးသွၼ်းၼမ်ႉပူၼ်ႉမႃး 2 ဝၼ်းၼႆႉၵေႃႈ ၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းသႂ်ႇ ၼႂ်းၸႄႈဝဵင်းသီႇသႅင်ႇၼႆၶႃႈဢေႃႈ။ ၼႆႉၵေႃႈ ႁဵတ်းႁႂ်ႈႁိူၼ်းၵူၼ်းဝၢၼ်ႈၸိူဝ်းၼႆႉ လႆႈလူႉၵွႆတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၼၢင်းမူဝ်သႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၾူၼ်လူင် လူမ်းလူင်လႄႈ မၢၵ်ႇႁဵပ်းတူၵ်းၽတ်ႉသႂ်ႇ လင်ၶႃးႁိူၼ်းၵူၼ်းဝၢၼ်ႈ ၵယႅၼ်းလေး ၼႂ်းၸႄႈဝဵင်းသီႇသႅင်ႇ လူႉၵွႆၵႂႃႇမွၵ်ႈ 30 ပၢႆ။ ၼႂ်းပဵၼ်ၵႂႃႇၼႂ်းဝၼ်းထီႉ 17 လိူၼ်ဢေႇပရႄႇ ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းၼႆႉၼႆၶႃႈ။ ဟုတ်ကဲ့ မိုးကြီးပါတယ်။ အကုန်လုံး ပျက်စီးတာရော ပြီး တစ်ဝက် ပျက်စီးတာ အကုန်လုံး။ ဢေႃႈၶႃႈ မၢၵ်ႇႁဵပ်းၼႆႉ လုၵ်ႈမၼ်းတၢၼ်ႇမၢၵ်ႇၵၢင်ႇၶႃႈဢေႃႈ။ တင်ႈတႄႇၶႃႈယႂ်ႇမႃးၼႆႉ ဢမ်ႇယၢမ်ႈႁၼ်သေပွၵ်ႈၶႃႈ။ မိူဝ်ႈဝႃးႁဝ်းၶႃႈလႆႈၵဵပ်းသဵၼ်ႈမၢႆႁိူၼ်းၼႆႉ လူႉၵွႆၵႂႃႇတင်းမူတ်းမီး 35 လင်ၶႃႈဢေႃႈ။ ၼႂ်းၼၼ်ႉမွၵ်ႈ 15 လင်ၼႆႉ ပဵၼ်ႁိူၼ်းၵူၼ်းပၢႆႈၽေး ဢၼ်မႃးသွၼ်ႈယူႇဝႆႉၶႃႈဢေႃႈ။ မၢင်လင်ၵေႃႈလူႉၵွႆ ပေႃးဢမ်ႇယူႇလႆႈၶႃႈ။ လဵၵ်းမုင်းႁိူၼ်းၼႆႉ ပိဝ်ဢွၵ်ႇၵႂႃႇသေ ပဵၼ်ၵဵၼ်ၵႂႃႇမူတ်းလႄႈ မၼ်းတိုၼ်းဢမ်ႇၸႂ်ႉလႆႈၶိုၼ်းယဝ်ႉၶႃႈ။ ၸိူဝ်းဢဝ်ၽႃႈယၢင်သေၵင်ႈဝႆႉၸိူဝ်းၼၼ်ႉၵေႃႈ ၽႃႈယၢင်ႈသီႇၵႂႃႇမူတ်းၶႃႈဢေႃႈ။ ယၢမ်းလဵဝ် ၵူၼ်းဝၢၼ်ႈလႄႈ ၵူၼ်းပၢႆႈၽေးသိုၵ်း ၸိူဝ်းၺႃးလူမ်းၽတ်ႉႁိူၼ်းၼၼ်ႉ ဢမ်ႇမီးတီႈယူႇလႄႈ ဢွၼ်ၵၼ်ၵႂႃႇသွၼ်ႈယူႇဝႆႉၸွမ်းႁိူၼ်းယေးပီႈၼွင်ႉၸိူဝ်းၼႆႉ။ ယွၼ်ႉဝႃႈ တႃႇမေးၶိုၼ်းႁိူၼ်းယေးၼၼ်ႉၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇယူႇၼႆၶႃႈ။ အခုလက်ရှိ ကျွန်တော်တွေ့ရသလောက်တော့ မိုးနိုင်သေးတယ်။ ဢေႃႈၶႃႈ တေႃႇထိုင်မိူဝ်ႈလဵဝ်တႄႉ ဢၼ်မႄးမုင်းလင်ၶႃးႁိူၼ်းလႆႈဢိတ်းဢွတ်းၵေႃႈ တေပဵၼ်ၵူၼ်းၼႂ်းဝၢၼ်ႈၵူၺ်းၶႃႈ။ ဢၼ်လိူဝ်ၸိူဝ်းၼၼ်ႉတႄႉ ဢမ်ႇပႆႇမႄးၶိုၼ်းလႆႈၶႃႈ။ ယွၼ်ႉဝႃႈ ပေႃးၵူၼ်းဢမ်ႇမီးသင်ၼႆၵေႃႈ တိုၼ်းဢမ်ႇၸၢင်ႈႁဵတ်းသင်ၶႃႈဢေႃႈ။ မိူဝ်ႈလဵဝ်တႄႉ လူဝ်ႇတၢင်းၸွႆႈထႅမ် တႃႇမႄးႁဵတ်းသၢင်ႈၶိုၼ်းႁိူၼ်းၶႃႈဢေႃႈ။ ပိူင်လူင်မၼ်း လူဝ်ႇၽႃႈယၢင်လႄႈ လဵၵ်းမုင်းႁိူၼ်းၸိူဝ်းၼႆႉၶႃႈဢေႃႈ။ အဲ့ဒါဆိုပြီး လိုအပ်တာပေါ့နော်။ ကျွန်တော် အဲ့ဒါကို အရင်ဆုံး မြင်ရတယ်။ ပူၼ်ႉမႃးမိူဝ်ႈၵၢင်လိူၼ်မၢတ်ႉၶျ် ပီ 2023 ၼႆႉၵေႃႈ တီႈၼႂ်းၸႄႈဝဵင်းလွၵ်ႉၸွၵ်ႇ ၾူၼ်လူင်လူမ်းလူင် ပႃးတင်းမၢၵ်ႇႁဵပ်းတူၵ်းလႄႈ ႁိူၼ်းၵူၼ်းဝၢၼ်ႈပွတ်းဝၢၼ်ႈၼွင်ဝူဝ်းပၢၵ်ႇပၢႆ လႆႈလူႉသုမ်းမႃးယဝ်ႉၵမ်းၼိုင်ႈ ယင်းပႃးၵျွင်းမုၼ်ၸဝ်ႈလႄႈ ႁူင်းႁဵၼ်းၸိူဝ်းၼႆႉလူးၵွၼ်ႇၼႆၶႃႈ။ ဢေႃႈၶႃႈ ယၢမ်းလဵဝ် ယွၼ်ႉၵၢၼ်မိူင်းသုၵ်ႉယုင်ႈသေ ၵူၼ်းၼုမ်ႇၶဝ် လႆႈၸုတ်ႈႁၢမ်းသုၼ်ႇလႆႈတင်းၼမ်ၶႃႈ။ မိူၼ်ၼင်ႇ လွင်ႈႁဵတ်းသၢင်ႈပၢႆးမၢၵ်ႈမီး လွင်ႈဢွၵ်ႇတႃႈဢွၵ်ႇတၢင်း ဢမ်ႇလွတ်ႈၽေး လွင်ႈယၢပ်ႇၽိုတ်ႇၸိူဝ်းၼႆႉ။ ဢၼ်ထႅင်ႈဢၼ်ၼိုင်ႈၵေႃႈ ယႃႈမဝ်းၵမ် လိူင်ႇၼမ်မႃးလႄႈ ၵဵဝ်ႇၵပ်းလွင်ႈၸိူဝ်းၼႆႉ ၵူၼ်းၼုမ်ႇၶဝ် မုင်ႈမွင်းၸိူင်ႉႁိုဝ်ၼႆ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတွင်ႈထၢမ်ဝႆႉၶႃႈဢေႃႈ။ ယူႇတီႈတၢင်းမုင်ႈမွင်းမိူဝ်ႈလဵဝ် ႁဝ်းၶႃႈပဵၼ်ၵူၼ်းၼုမ်ႇၵေႃႉၼိုင်ႈတႄႉၵေႃႈ ၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ်ၼႆႉ သင်ဝႃႈဝၢၼ်ႈမိူင်းႁဝ်းၶႃႈၵတ်းယဵၼ်ၼႆၵေႃႈ ပၢႆးမၢၵ်ႈမီးႁဝ်းၶႃႈၵေႃႈတေပဵၼ်မႃးၼၼ်ႉၶႃႈၼေႃႈ။ ၵွပ်ႈဝႃႈ ၵၢၼ်မိူင်း ယဝ်ႉၵေႃႈ ၵၢၼ်ပၢႆးမၢၵ်ႈမီးၼႆႉ မၼ်းဢိင်ၼွင်ႉၽႃႇလင်ၵၼ်ဝႆႉ မၼ်းမိူၼ်ၸိူင်ႉၼင်ႇ ဢူင်မိုဝ်းလႄႈတင်းၼင်မိုဝ်းၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ သင်ဝႃႈ ၵၢၼ်မိူင်းႁဝ်းၶႃႈလီၵေႃႈ ပၢႆးမၢၵ်ႈမီးႁဝ်းၶႃႈၵေႃႈလီ၊ သင်ဝႃႈ ပၢႆးမၢၵ်ႈမီးႁဝ်းၶႃႈလီၵေႃႈ ၵၢၼ်မိူင်းၵေႃႈလီ၊ ဢၼ်ၼႆႉ မၼ်းၽႃႇၶၢင်ႈၵၼ် ႁဝ်းၶႃႈၵေႃႈ ဢမ်ႇၸၢင်ႈပွႆႇပိုၼ်ႉပႅတ်ႈၼၼ်ႉၶႃႈၼေႃႈ။ သင်ပဵၼ်လႆႈတႄႉတႄႉၼႆ ၶႃႈႁဵတ်းၶိုၼ်း ၵၢၼ်ပၢႆးမၢၵ်ႈမီးၵေႃႈ ႁႂ်ႈမၼ်းပေႃးၶိုၼ်ႈယႂ်ႇ၊ ၵၢၼ်မိူင်းၵေႃႈ ႁႂ်ႈမၼ်းပေႃး ၵႂၢင်ႈငၢႆႈပႆလူမ်မႃး ၼင်ႇႁိုဝ်ႁဝ်းၶႃႈ ပေႃးတေၵႃႉၶၢႆလႆႈ၊ ႁဝ်းၶႃႈႁဵတ်းသင်ၵေႃႈ မၼ်းၵေႃႈတေၶႅမ်ႉလႅပ်ႈ၊ ပေႃးယဝ်ႉၵေႃႈ ဝၢၼ်ႈမိူင်းႁဝ်းၶႃႈၵေႃႈ တေယႂ်ႇၵတ်းယဵၼ်ၶႃႈဢေႃႈ။ ၵမ်းၼႆႉ သိုပ်ႇမႃးၼႆႉၵေႃႈ ႁဝ်းဝႃႈ ဢၼ်သုတ်းတေႃႇႁႂ်ႈဝၢၼ်ႈမိူင်းၼႆႉၵေႃႈ ႁဝ်းလီၶိုၼ်ႈၶိုၼ်းၼၼ်ႉၼႃႇၼေႃႈ။ ပေႃးဝႃႈဝၢၼ်ႈမိူင်းလီၼႆႉၵေႃႈ မိူၼ်ၸိူင်ႉဝႃႈ ယႃႈမဝ်းၵမ်ၵေႃႈ မၼ်းယင်းၶႅၼ်းလိူင်ႇၽႄႈၼၼ်ႉၼႃႇၼေႃႈ။ ပေႃးဝႃႈဝၢၼ်ႈမိူင်းလီမႃးၼႆႉၵေႃႈ ႁဝ်းဝႃႈ ယႃႈမဝ်းၵမ်ၼႆႉၵေႃႈ မၼ်းၵေႃႈတေႁၢင်ႇမႃးၼၼ်ႉၼႃႇ။ ဢဝ်ဝႃႈ ၵူၼ်းၼုမ်ႇႁဝ်းၵေႃႈ တေဢမ်ႇတၼ်းၽၢတ်ႇႁိူၼ်းၵေႃႈ တေဢမ်ႇလႆႈၽၢတ်ႇႁိူၼ်းၼႆၼၼ်ႉၼႃႇ။ ဢေႃႈ ပေႃးၽၢတ်ႇႁိူၼ်းၼႆႉ ပေႃးဝႃႈယူႇၵႆပေႃႈမႄႈၼႆႉၵေႃႈ မိူၼ်ၸိူင်ႉဝႃႈ ယႃႈမဝ်းၵမ်ၼႆႉ ပေႃးဝႃႈၵႂႃႇယူႇပဵၼ်မူႇပဵၼ်ၸုမ်းၼႆႉ ႁဝ်းဝႃႈမၼ်း မၢင်ပွၵ်ႈၵေႃႈ မၼ်းတေၸၢင်ႈၵႂႃႇတိုၵ်းတိူဝ်ႉၵၼ်လေႃႇၼႆႉ ၼႆၼၼ်ႉၼႃႇ။ ဢေႃႈ ဢေႃႈၶႃႈ ပေႃးမိူၼ်ၸိူင်ႉတေႃႈလဵဝ်ၼႆႉၵေႃႈ ဝၢၼ်ႈမိူင်းၼႆႉ ႁႂ်ႈမိူၼ်ၸိူင်ႉမိူဝ်ႈၵူႈပွၵ်ႈၼၼ်ႉၵေႃႈ လီယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈယၢမ်ႈယူႇမႃးတႄႉၵေႃႈ မွၵ်ႈမိူၼ်ၸိူင်ႉၼင်ႇမိူဝ်ႈ လူင်ပွင်ၸိုင်ႈပႆႇယိုတ်းဢႃႇၼႃႇၼႆႉတႄႉၵေႃႈ ႁဝ်းၵေႃႈယူႇမႃးငၢႆႈ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ၶႃႈႁႃႁဵတ်းၵိၼ်ယၢပ်ႇၼႆဢေႃႈ။ သင်ဝႃႈမိူၼ်မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းဝႃႈ ႁဵတ်းၵိၼ်ၵၢၼ်သင်ၵေႃႈ ႁဝ်းၵေႃႈ ဢမ်ႇပေႃးလႆႈမႆႈၸႂ်ၼၼ်ႉၶႃႈၼႃႇ ၵႂႃႇလွင်ႈပႆၵေႃႈ ႁဝ်းဢမ်ႇလႆႈမႆႈၸႂ်ၼႆ။ မိူဝ်ႈလဵဝ်ၼႆႉၵေႃႈ လွင်ႈၵႂႃႇလွင်ႈပႆၵေႃႈ သမ်ႉလႆႈၵူဝ်ဝႆႉၼၼ်ႉၶႃႈၼႃႇၼေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈ ၶၢဝ်းယၢမ်း 5:30 မိူင်းတႆး တီႈယူႇထုပ်ႉ တင်းတီႈၾဵတ်ႉသ်ပုၵ်ႉ ၽဵတ်ႉ သျၢၼ်းၼိဝ်း လႆႈၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။